BNI Myanmar Peace Monitor ၸုမ်းပၵ်းတႃပႂ်ႉတူၺ်းငဝ်းလၢႆးပၢင်တိုၵ်းသိုၵ်းသိူဝ် ၼႂ်းမိူင်းမၢၼ်ႈ ပိုၼ်ၽၢဝ်ႇ မိူဝ်ႈဝၼ်းထီႉ 27 လိူၼ်မေႇၼႆႉဝႃႈ တႄႇဝၼ်းထီႉ 21 လိူၼ်မေႇ ပီ 2022 တေႃႇထိုင် လိူၼ်မေႇ 15 ဝၼ်း ပီ 2024 ၶၢဝ်းတၢင်း 2 ပီၼႆႉ ၵူၼ်းမိူင်းဢၼ်ၺႃးသိုၵ်းမၢၼ်ႈၶႃႈႁႅမ်တၢႆ ပဵၼ်မူႇပဵၼ်ၵွင်ၼႆႉ မီးယူႇ 1446 ၵေႃႉယဝ်ႉ ဝႃႈၼႆ။ ႁူဝ်ၼပ်ႉဢၼ်ၼႆႉ BNI ၵဵပ်းဝႆႉ ဢၼ်သိုၵ်းမၢၼ်ႈၶႃႈႁႅမ်ၵူၼ်းမိူင်း ၼိုင်ႈမူႇ ဢၼ်မီးႁႃႈၵေႃႉၶိုၼ်ႈၼိူဝ်လွၼ်ႉလွၼ်ႉ မီးဝႆႉ 154 ၵမ်း။ ဢၼ်ၶႃႈႁႅမ်တၢႆတီႈၼိုင်ႈၵေႃႉ သွင်ၵေႃႉ ထိုင်သီႇၵေႃႉၼၼ်ႉ ဢမ်ႇသွၼ်ႇပႃး။ ဢၼ်ၶႃႈႁႅမ်ပဵၼ်မူႇပဵၼ်ၽုင်ၼႆႉ ၼႂ်းတိူင်းၸႄႈၵႅင်းၼမ်သုတ်း မီးယူႇ 48 ၵမ်းလႄႈ ၼႂ်းမိူင်းရၶႅင်ႇမီး 16 ၵမ်း၊ တိူင်းတႃႈလိူဝ်ၼႆႉမီး 14 ၵမ်းလႄႈ ၼႂ်းၸႄႈမိူင်းၶျၢင်း၊ မိူင်းၶၢင်၊ မိူင်းတႆး၊ မိူင်းယၢင်းလႅင်၊ တိူင်းပႃႇၵိူဝ်၊ တၼၢဝ်း သီႇၸိူဝ်းၼႆႉၵေႃႈ ၶဝ်ႈပႃးဝႆႉၼႆ ၼႂ်းလိၵ်ႈပိုၼ်ၽၢဝ်ႇ BNI ၼၼ်ႉ ပႃးဝႆႉၼင်ႇၼႆ။ ၵူၼ်းၸိူဝ်းၺႃးသိုၵ်းမၢၼ်ႈၶႃႈႁႅမ်တၢႆ ပဵၼ်မူႇပဵၼ်ၽုင်ၼႆႉ လိုၼ်းသုတ်းပဵၼ်ၼႂ်းဝၢၼ်ႈလႅတ်ႉထူၵ်ႉတေႃး ဝဵင်းမိၼ်းမူႇ တိူင်းၸႄႈၵႅင်း လူႉတၢႆ 32 ၵေႃႉ။ ၸုပ်ႈၼႆႉပဵၼ်ဢၼ်ႁၢႆႉႁႅင်းသုတ်း ဢၼ်ပိူင်ပဵၼ်ၼႂ်းပီ 2024။ လွင်ႈၼႆႉ သိုၵ်းမၢၼ်ႈတႄႉထဵင်ဝႃႈ ဢမ်ႇလႆႈၶႃႈႁႅမ်ၵူၼ်းမိူင်းတၢႆ ပဵၼ်မူႇပဵၼ်ၵွင်ၼႆသေ တၢင်ႇၸိူဝ်ႉတၢင်ႇလွင်ႈတႄႉ ဢမ်ႇလၢတ်ႈပႃး။ ၵူၼ်းပၵ်းတႃၵၢၼ်မိူင်းၶဝ်တႄႉ ထတ်းသၢင်ဝႃႈ သိုၵ်းမၢၼ်ႈသုမ်းသိုၵ်းႁၢႆႉႁႅင်းသေလႄႈ ဢဝ်ၵူၼ်းမိူင်းပဵၼ်ပဝ်ႉမၢႆၵၢၼ်သိုၵ်း ပိုတ်းယိုဝ်းသႂ်ႇဝၢၼ်ႈသူၼ်ႁိူၼ်းယေး ၵူၼ်းမိူင်းတၢႆၼမ်။ လွင်ႈၼႆႉလၢတ်ႈလႆႈဝႃႈ သိုၵ်းမၢၼ်ႈဢၼ်ၶဝ်ႈပႃးလူင်းလၢႆးမိုဝ်းလိၵ်ႈႁူမ်ႈမၢႆ ၵျႃႇၼီႇဝႃႇၶွၼ်ႇဝႅၼ်းသျိၼ်းလႄႈ ယႃႉမၢႆမီႈ ဢမ်ႇႁဵတ်းၸွမ်းမၢႆမီႈၶေႃႈတူၵ်းလူင်း ၵျႃႇၼီႇဝႃႇ ႁၢႆႉႁႅင်းသုတ်းၼႂ်းလုမ်ႈၾႃႉ။ လွင်ႈၼႆႉထုၵ်ႇလီဢွၼ်ၵၼ်ပိုင်ႈၼႄလုမ်ႈၾႃႉ ႁႂ်ႈလႆႈႁပ်ႉႁူႉၸွမ်းသေ ၸၢင်ႈဢဝ်လိူင်ႈပၼ်တူတ်ႈတၢမ်ႇသိုၵ်းမၢၼ်ႈဝႆးဝႆး ဝႃႈၼႆ။